တေလႆႈတၢင်းဢၢႆဢိတ်းဢွၼ်ႇၶႃႈၼေႃႈ။ တႄႇဝႃႈ သင်ဝႃႈႁဵတ်းတႄႉၼေႃႈ ပေႃးဝႃႈတူႇရၵီႇၼႆႉ ၶဝ်ႈမႃးပုပ်ႉၼႆ ထၢမ်ဝႃႈ ဢိတ်ႇသရေးၼႆႉ ၸွင်ႇတေမိူဝ်းမၢင်မိူင်းတူႇရၵီႇၼႆ မိူဝ်းမၢင်ၼႄႈၼွၼ်းၶႃႈ။ ၵမ်းၼႆႉ ပေႃးဝႃႈတူႇရၵီႇလႄႈ ဢိတ်ႇသရေး မၢင်ၵၼ်ၼႆၼေႃႈ ဢၼ်ၼၼ်ႉတႄႉ ပိူဝ်ႇသဵၼ်ႇဢၼ်တေပဵၼ်ၼႆႉ မၼ်းဢေႇဝႆႉၵေႃႈ ယွၼ်ႉပိူဝ်ႈမၼ်းမီးတင်းသွင်ၵေႃႉၼၼ်ႉ ပဵၼ်ဢူၺ်းလီဢမေႇရိၵၢၼ်ႇ။ ၵမ်းၼႆႉ ပေႃးႁႂ်ႈဢမေႇရိၵၢၼ်ႇလိူၵ်ႈတူႇရၵီႇလႄႈ ပေႃးႁႂ်ႈဢမေႇရိၵၢၼ်ႇၵေႃႉလိူၵ်ႈဝႃႈ တူႇရၵီႇလႄႈ ဢိတ်ႇသရေးၼႆႉ တေၸွႆႈၽၢႆႇလႂ်ၼႆ ဢမေႇရိၵၢၼ်ႇၼႆႉ မၼ်းတိုၼ်းပေႃးလိူၵ်ႈလႆႈ မီးတၢင်းလိူၵ်ႈတႄႉတႄႉ တေလႆႈလိူၵ်ႈၵေႃႉလႂ်ၵေႃႉၼိုင်ႈၵေႃႈၼႆ မၼ်းၵေႃႈတိုၼ်းတေလိူၵ်ႈဢိတ်ႇသရေးၶႃႈ။ ယွၼ်ႉပိူဝ်ႈယူးရူပ်ႉၶဝ်ၼႆႉ တူႇရၵီႇၼၼ်ႉၵေႃႈ ယူႇၼႂ်းယူးရူပ်ႉၶႃႈၼေႃႈ။ ၸႂ်ယႂ်ႇရတ်ႉသျႃး ၸႂ်ယႂ်ႇၶႄႇလႆႈၵိၼ်ၸွမ်း ပေႃးဝႃႈလူဝ်ႇၸွႆႈမႃး ဢမ်ႇၸွႆႈတႄႉတႄႉ ပၢႆးမၢၵ်ႈမီးပဵၼ်ယႂ်ႇ။ ပေႃးဝႃႈဢိတ်ႇသရေးၼႆႉ ဢမ်ႇသူၼ်ၸႂ် ပေႃးဝႃႈလူဝ်ႇမၢင်ၼႆၵေႃႈ မၢင်တဵမ်တီႈၼႃႇ။ မိူၼ်ၸိူင်ႉဢိတ်ႇသရေး မၼ်းတႆးၵေႃႉၵိၼ် တႆးၵေႃႉတၢႆ လႆႈၸွမ်းၵၼ်ၼၼ်ႉၼေႃႈ။ မိူၼ်ၸိူင်ႉတႆးၵေႃႉတၢင်းတႃဝၼ်းတူၵ်းၼႃႇ တႆးၵေႃႉၵိၼ် ပေႃးဝႃႈလႅပ်ႈမီးၽေးမႃး ဢမ်ႇဢဝ်ၸွမ်းဢႃႉ။ တႄႇဝႃႈ တူဝ်ႇၼႄႇထရမ်ႉၼႆႉ မၼ်းၵေႃႈတွင်ႈလႆႈဝႃႈ လိူၵ်ႈၵူၼ်းၵွၼ်ႇပုတ်းၶၢတ်ႇၼေႃႈ ၵူၼ်းၵွၼ်ႇၽွမ်ႉလႆႈတေၸွႆႈၶႃႈၼေႃႈ။ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉဝႃႈႁိုဝ် ယူးရူပ်ႉၶဝ်ၼႆႉ သူပ်းဝၢၼ်ႇၵူၼ်းသူမ်ႈၵူၺ်းၼႆဝႃႈ မႃးၸွႆႈ။ ၵမ်းၼႆႉ ဢူၺ်းလီႁဝ်းၼႆႉ ႁဝ်းဝႃႈ ႁဝ်းၺႃးၽေးမႃး ႁူႉဝႃႈ ဢူၺ်းလီတႄႉ ႁဝ်းပဵၼ်ၽႂ်၊ ဢိတ်ႇသရေးၼႆႉ ပဵၼ်ဢူၺ်းလီ တီႈၸမ်ၸႂ်ႁဝ်းတႄႉတႄႉ ဝႃႈၸိူင်ႉၼႆၶႃႈၼႃႇ။ တူဝ်ႇၼႄႇထရမ်ႉၼႆႉၶႃႈၼႃႇ။ ၵမ်းၼႆႉ တၢင်းတႃဝၼ်းဢွၵ်ႇၵၢင်ၸိူဝ်းၼႆႉၵေႃႈ ၶဝ်ၵေႃႈၸွႆႈႁဝ်းၼႆၶႃႈၼႃႇ။ တၢင်းတႃဝၼ်းဢွၵ်ႇၵၢင်ၼႆႉ ၶဝ်တေၸွႆႈ ၶဝ်ၸွႆႈငိုၼ်းၶႃႈၼႃႇ။ ယွၼ်ႉပိူဝ်ႈၶဝ်ၶႂ်ႈႁႂ်ႈ ဢီႇရၢၼ်းၼႆႉ လူမ်ႉၶႃႈလူးၼႃႇ။ ၼင်ႇဝႃႈ ႁဝ်းၶႃႈမႃးတူၺ်းၼႆႉ ငဝ်းလၢႆးတၢင်းတႃဝၼ်းဢွၵ်ႇၵၢင်ၼႆႉ ပႆႇမီးၼႅဝ်းတၢင်းတေယဝ်ႉလူင်းလႆႈၶႃႈၼေႃႈ။ ဢၼ်ၼၼ်ႉၵေႃႈ တေဢုပ်ႇၵၼ်ထႅင်ႈ ပွၵ်ႈထီႉသွင် ၼႂ်းၶၢဝ်းတၢင်း ၽၢႆႇၼႂ်း 14 ဝၼ်း မိူဝ်ႈမၼ်းပႆႇထိုင် ၶိတ်ႇသဵၼ်ႈတၢႆ ဢၼ်တူဝ်ႇၼႄႇထရမ်ႉ လႄႈတင်း ဢီႇရၢၼ်းၶဝ် လႆႈတူၵ်းလူင်းဝႆႉဝႃႈ ၵိုတ်းတိုၵ်း 14 ဝၼ်းၼႃႇၶႃႈၼေႃႈ၊ သွင်ပၢတ်ႈ သွင်ဢႃးတိတ်ႉၶႃႈၼေႃႈ။ မိူဝ်ႈမၼ်းပႆႇထိုင်ၼၼ်ႉၼႆႉ ၵူႈၽၢႆႇၵေႃႈ ၼႅတ်ႈဢွၼ်ၵၼ် ႁႂ်ႈပေႃးဢုပ်ႇဢူဝ်းၵၼ်ႁႂ်ႈလႆႈၼႃႇၶႃႈၼေႃႈ။ ဢၼ်ၼၼ်ႉၵေႃႈ ပွၵ်ႈမၢႆၼိုင်ႈတႄႉၵေႃႈ ၵႂႃႇၵိၼ်ၶဝ်ႈ ၵိၼ်ၼမ်ႉၼႆႉ မိူၼ်ၸိူင်ႉၼင်ႇ ပႃႇၵိသထၢၼ်ၵေႃႈ လဵင်ႉၶဝ်ႈလဵင်ႉၼမ်ႉၼႆႉၵေႃႈ သုမ်းၵႃႈၶဝ်ႈၵႃႈၽၵ်းၼႆႉ တူဝ်ႇၼႄႇထရမ်ႉၶဝ်ၵေႃႈ မိူၼ်ၸိူင်ႉၼင်ႇ ဢီႇရၢၼ်းဢႃႈ တၢင်းဢမေႇရိၵၢၼ်ႇၶဝ်ၵေႃႈ ၵိၼ်ဢိမ်ႇတွင်ႉၵႆႉသႆႈလိူဝ်လႆႈ မိူဝ်းၶိုၼ်းၼေႃႈ ဢမ်ႇလႆႈၶေႃႈတူၵ်းလူင်းသင်ၵၼ်ၼႃႇ ဢမ်ႇလႆႈၶေႃႈတူၵ်းလူင်းသင် တေမႃးဢုပ်ႇၵၼ်ထႅင်ႈ ပွၵ်ႈမၢႆသွင်ၼႆတႄႉၵေႃႈ တေဝၼ်းလႂ် မီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆ ႁဝ်းၶႃႈၸင်ႇၵွႆႈဢဝ်ၶိုၼ်းမႃး တေႃႇတႆႇၶႆႈၼႄၵၼ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ပီႈၼွင်ႉႁဝ်း ၸိူဝ်းဢၼ်ၵႂႃႇလႄႇလိူၼ်ႁႃႈသွၼ်းၼမ်ႉၼႆၵေႃႈ ႁႂ်ႈၾၢင်ႉသတိၵၼ်ၶႃႈၼေႃႈ။ ဢၢႆႈမႃဢၢႆႈမႅင်းၵေႃႈ တဵမ်ထူၼ်ႈ မိူဝ်ႈလဵဝ်ၼႆႉၶႃႈၼႃႇ။ လၢႆးႁႃၵိၼ်ၵေႃႈယၢပ်ႇၼေႃႈ၊ ၵမ်းၼႆႉ လၢႆးႁႃငိုၼ်းပိူၼ်ႈၵေႃႈ သမ်ႉငၢႆႈ။ ဢၼ်ၼၼ်ႉၵေႃႈ ၶႂ်ႈပီႈၼွင်ႉၵူၼ်းမိူင်းတႆးႁဝ်း ဢွၼ်ၵၼ် ၾၢင်ႉသတိၵၼ်ၼေႃႈ။ ၵႂႃႇလႄႇၵႂႃႇသင်ၵေႃႈ ပေႃးမဝ်းၵေႃႈ ယႃႇပေၶပ်းဢဝ်လူတ်ႉၵႃး၊ ပေႃးၺႃးမႃးၵေႃႈ 7-8 ႁဵင် တီႈဢေႇမၼ်း မၼ်းၵေႃႈၼွၼ်းၶွၵ်ႈၼေႃႈ။ ဢၼ်ၼၼ်ႉၵေႃႈ လႆႈသၢင်ႈသတိတီႈ မိူဝ်ႈၵူႈပွၵ်ႈတႄႉ ပေႃးႁဝ်းၶဝ်ႈၼႂ်းမိူင်းၼႆႉ မၼ်းပေႃးသူမီးၼေႃႈ၊ ႁဝ်းၵႂႃႇၸွမ်းတႃႈၼမ်ႉဢၼ်ၼႆႉ မိူၼ်ၸိူင်ႉၼင်ႇ ၶိူၼ်ႇမႄႈၵူင်းၼႆႉ ၼမ်ႉသေႃးလႄးၼႆႉ ၼမ်ႉမႄႈပိင်းၼႆႉ ၵူႈပွၵ်ႈတႄႉ ပေႃးၵႂႃႇၸိူင်ႉၼႆ မၼ်းမီးဝႃႈ ၸဝ်ႈၼႃႈတီႈ ၸဝ်ႈၼႃႈတႄႉ တမ်းရူတ်ႇတမ်းၼႅတ်ႈၼၼ်ႉ မီးၶႃႈၼႃႇ။ မိူဝ်ႈလဵဝ်ၼႆႉ ၶၼၢတ်ႈၼႂ်းသွၵ်ႈၼႂ်းသွႆး မီးၵူႈတီႈၶႃႈ။ ယွၼ်ႉပိူဝ်ႈႁႃၼႆ ယွၼ်ႉပိူဝ်ႈ ၸွမ်ၽွင်းလူင်ဢၼုထိၼ်းၼႆႉ မၼ်းမႃးၶိုၼ်ႈပဵၼ်ၸွမ်ၽွင်းလူင်ၼႆႉ မၼ်းမီးၽူၼ်ငၢၼ်းၼႃႇ။ ၽူၼ်ငၢၼ်းၼႆႉ မၢႆထိုင်ဝႃႈ ၼႃႈၵၢၼ်မၼ်းႁဵတ်းသေလႄႈ ၶဝ်ႈတႃၵူၼ်းမိူင်း ၵူၼ်းမိူင်းၵျိူၵ်ႈၼႆႉ မၼ်းမီးသင်။ ယွၼ်ႉၼၼ်လႄႈ တွင်းဝႃႈ မၼ်းသမ်ႉၶႂ်ႈႁႂ်ႈလႆႈၸႂ်ၵူၼ်းမိူင်း ၼင်ႇႁိုဝ်မဝ်းယဝ်ႉ ၶပ်းဢၺွပ်းလႆႈၵူၼ်းမဝ်း ၶပ်းဢၺွပ်း လူတ်းလႆႈ လွင်ႈၽေးၵိုင်ႉၵၢင်ႉဝႃႈၼႆ မၼ်းၶႂ်ႈလႆႈၼႃႈတႃၼႆႉသေလႄႈ ပွႆႇဢမ်းၼၢတ်ႈၼႆႉ ပၼ်တမ်းရူတ်ႇတဵမ်တီႈၶႃႈ မိူဝ်ႈလဵဝ်ၼႃႇ။ ဢၼ်ၼႆႉ လုင်းဢၼုထိၼ်းၼႆႉၶႃႈၼႃႇ လုင်းၼူၼႆႉ လုင်းၼူၼႆႉ ပၼ်ဢမ်းၼၢတ်ႈတမ်းရူတ်ႇတဵမ်တီႈ။ လုင်းၼူၼႆႉ မၼ်းပဵၼ်လူင်ပွင်ၸိုင်ႈ တီႈဢမ်ႇမီး ၶဝ်ဝႃႈ ပုတ်းၶၢတ်ႇ သင်ႇလူၺ်ႈတူဝ်ၵဝ်ႇၼႆႉ မၼ်းမီး မၼ်းဢဝ်ၸႂ်ၸဝ်ႈသထေး မၼ်းဢဝ်ၸႂ်ၸဝ်ႈမီးဢႃႇၼႃႇ မၼ်း ပေႃးဝႃႈၽၢႆႇသိုၵ်းၼႆၵေႃႈ ပေႃးသူတိုၵ်းၵေႃႈ တိုၵ်းတဵမ်တီႈ ႁဝ်းယူႇတၢင်းလင် ပၼ်ႁႅင်းတဵမ်တီႈ မၼ်းတေဝႃႈၸိူင်ႉၼႆၶႃႈ။ ထုၵ်ႇလီတိုၵ်းႁႃႉ ဢမ်ႇထုၵ်ႇလီတိုၵ်းႁႃႉၼႆ မၼ်းၸင်ႇလႆႈဝူၼ်ႉ ႁဝ်းပၼ်ဢမ်းၼၢတ်ႈသိုၵ်းတဵမ်တီႈ ၵမ်းၼႆႉ ၵူၼ်းမိူင်းၵေႃႈလႆႈၸႂ် မၼ်းလႆႈပၼ်ႁႅင်းသိုၵ်းတဵမ်တီႈလူင် ၵူၼ်းမိူင်းဢမ်ႇႁူႉၵၢၼ်ဝၢၼ်ႈၵၢၼ်မိူင်းၵေႃႈ ၵႂႃႇလိူၵ်ႈမၼ်းၶိုၼ်ႈမႃးၼႃႇ လုင်းၼူၼႆႉၶႃႈၼႃႇ။ ၵမ်းၼႆႉ ပေႃးဝႃႈၵဵဝ်ႇၵပ်းလွင်ႈတမ်းရူတ်ႇ တၢင်းလၢၼ်တၢင်းလိၼ် မိူဝ်ႈပၢၼ်လုင်းတူႇၼႆႉ ၽႂ်တင်ႈလၢၼ်ႇလႆႈ လၢၼ်ႇလွႆးမီး မိူဝ်ႈပၢၼ်လုင်းတူႇၼႆႉ ယင်းမီးဢမ်းၼၢတ်ႈတဵမ်ၶႃႈၼႆႉ ပၼ်တင်ႈႁႃႉ တမ်းရူတ်ႇတမ်းၼႅတ်ႈၼႆႉ တၼ်းတၼ်း ပၼ်တင်ႈလၢၼ်ႇၼႃႇ။ ပၢၼ်လုင်းၼူၼႆႉ ဢမ်ႇသူၼ်ၸႂ် ဢဝ်တမ်းရူတ်ႇဝႃႈၵူၺ်း။ မိူဝ်ႈလဵဝ်ၼႆႉ တမ်းရူတ်ႇၼႆႉ မီးၵူႈသွႆးၶႃႈၼႃႇ။ ၵႂႃႇတၢင်းလႂ်ၵႂႃႇ ပွႆးတီႈလႂ်ၵေႃႈယဝ်ႉ သတိလီလီၶႃႈ ပီႈၼွင်ႉၶႃႈ။ ပေႃးမဝ်းယဝ်ႉ ယႃႇပေႁေႃႈယဝ်ႉ လူတ်ႉၵႃးၼႆႉၼႃႇ။ မိူဝ်ႈလႂ်ၶႂ်ႈၵိၼ်ၵေႃႈ သိုဝ်ႉမူ သိုဝ်ႉၶဝ်ႈလီၽၵ်းဝၢၼ် မႃးၵိၼ်တီႈႁိူၼ်း ပိုတ်ႇၽဵင်းလင်တဵမ်တီႈ ပိူၼ်ႈပႆႁႃသူင်ႇ ဝႃႈ ပေႃးပႆႇထိုင်တဵင်ႈၶိုၼ်းၼၼ်ႉၶိုၼ်းၼၼ်ႉၼေႃႈ ႁဝ်းဝႃႈၼေႃႈ ဝႃႈလိုၵ်ႉၼႃႇၼႆႉ ၸဝ်ႈၸွမ်းၶၢင်ႈႁွင်ႈမၼ်းၵေႃႈ လူဝ်ႇလႆႈလပ်းလူဝ်ႇၼွၼ်းၼေႃႈ ပိူၼ်ႈၵေႃႈ လီၸင်းႁဝ်းၵေႃႈမီးၵေႃႈ ၵူၺ်းၵႃႈၼၼ်ႉတႄႉ ႁဝ်းလူဝ်ႇလႆႈမေႃယူႇမေႃၵိၼ်ၼႃႇၼေႃႈ။ ပေႃးၶႂ်ႈၵိၼ် ၵိၼ်ၸွမ်းႁိူၼ်းတႆးၵေႃႉၼႆႉ ပေႃးၵိၼ်ဢဝ်မဝ်း ယႃႇပေၵႂႃႇၶႃႈ။ မိူဝ်ႈလဵဝ်ၼႆႉ မၼ်းၼႃႇႁႅင်းၼႃႇ တႃႇမၼ်းၵေႃႈ ႁႅင်းၼႃႇၶႃႈ မိူဝ်ႈလဵဝ်ၼႃႇ။ ဢမ်ႇသႂ်ႇမူၵ်ႇၵၼ်ၼွၵ်ႈၵေႃႈ 2000 2000 ၶႃႈၼႃႇ ဢမ်ႇသႂ်ႇမူၵ်ႇၵၼ်ၼွၵ်ႈၶႃႈၼႃႇ ပိူၼ်ႈၺႃးတမ်းရူတ်ႇၶႃႈၼႃႇ။ ပေႃးၶီႇတၢင်းလင်မၼ်းထႅင်ႈၵေႃႈ 2000 ၵေႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႉဝႃႈ ဢၼ်ၼၼ်ႉၼႆႉ မၼ်းပဵၼ်လၢႆးႁႃငိုၼ်းၵေႃႈဝႃႈ လၢႆးသၢင်ႈ ႁႂ်ႈၵူၼ်းမိူင်းႁဝ်း ႁႂ်ႈၵူၼ်းမိူင်းလၢႆလၢႆမိူင်းၶႃႈၼေႃႈ ဢမ်ႇၸႂ်ႈၵူၼ်းမိူင်းႁဝ်းၵေႃႈ ၵူၼ်းမိူင်း ၽႂ်ပေႃးလႆႈၵူဝ်ၸိူင်ႉၼႆၵေႃႈမီးၼႆ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇပၼ်ပီႈၼွင်ႉၶဝ် ဝၼ်းလိူၼ် 5 ၼႆႉ မၼ်းတေမိူဝ်ႈၼႆႉ မိူဝ်ႈၽုၵ်ႈ မိူဝ်ႈၽုၵ်ႈတေပဵၼ်ဝၼ်းၵမ်းလိုၼ်းသုတ်းယဝ်ႉၶႃႈၼေႃႈ။ ဢွၼ်ၵၼ်ၾၢင်ႉသတိႁႂ်ႈ ဢၼ်ပိူၼ်ႈဝႃႈ မေႃယူႇမေႃၵိၼ်ၼႃႇၶႃႈၼေႃႈ၊ မေႃတူၺ်းငဝ်းလၢႆးမၼ်းၼႆ ပေႃးယူႇၵႂႃႇၼႆ မၼ်းတေၸၢင်ႈႁဵတ်းႁႂ်ႈၶႃႈလွတ်ႈၽေး ႁႂ်ႈလွတ်ႈ ၼႂ်းလိူၼ် 5 ၼႆႉ ပီႈၼွင်ႉၵဝ်တၢႆၵႂႃႇ ယႃႇပေႁႂ်ႈမၼ်းပႃးၼႃႇၶႃႈၼေႃႈ။ ဢွၼ်ၵၼ်ၾၢင်ႉသတိဝႆႉၼမ်ၼမ်ၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇပၼ်ပီႈၼွင်ႉတႆးႁဝ်း ႁဝ်းမႃးႁႃၵိၼ် ႁဝ်းမႃးပိုင်ႈႁူမ်ႈပိုင်ႈၽွၼ်းမိူင်းပိူၼ်ႈၼေႃႈ၊ ႁဝ်းယႃႇပေလႆႈပဵၼ်ၶိူင်ႈမိုဝ်းပိူၼ်ႈ လႄႈ လႆႈပဵၼ်ယိူဝ်ႇပိူၼ်ႈၼႆ။ ဢၼ်ၼႆႉၵေႃႈ လီၾၢင်ႉသတိၵၼ်ၼေႃႈ။ လိူၼ် 5 ၼႆႉ ပီၼႆႉ ဢမ်ႇမိူၼ်ၵူႈပီၶႃႈၼေႃႈ။ ၸဝ်ႈၼႃႈတီႈဢၼ်ဝႃႈၼႆႉ ၶဝ်ဝႃႈၶဵမ်ၼေႃႈ၊ မၼ်းၸင်ႇဝႃႈႁဵတ်းတႄႉၶႃႈ။ တွၼ်ႈၼင်ႇၸွမ်း ၵႂႃႇတီႈၶိူၼ်ႇမႄႈၵူင်းၼႆႉ ၵႂႃႇတၢင်းပုၼ်ႉ ဢွၵ်ႇမႃးသွႆး ပႂ်ႉထႅင်ႈ၊ ဢွၵ်ႇသွႆးၼႆႉမႃး ပႂ်ႉထႅင်ႈၼႃႇ၊ တၢင်းထုင်ႉၶဝ်တွၵ်ႇ ပႂ်ႉထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ မၼ်းၸၢင်ႈပဵၼ်ၽေးတေႃႇႁဝ်း။ ပေႃးႁဝ်းမဝ်းၼႆ ႁဝ်းဢမ်ႇၸၢင်ႈလၢတ်ႈၵႂၢမ်းသင်ဢႃႈ၊ ပိူၼ်ႈယွၼ်းၵႃႈလႆႈပၼ်ၵႃႈၼၼ်ႉဢႃႈၼႃႇ၊ ပေႃးဢမ်ႇပၼ်ၵေႃႈ ၼွၼ်းၶွၵ်ႈၼႃႇ ၼႃႇ။ ပေႃးၼွၼ်းၶွၵ်ႈၵေႃႈ မိူဝ်ႈၸိူင်ႉမိူဝ်ႈၽုၵ်ႈမႃး ၶိုၼ်ႈလုမ်းတြႃးၼႃႇၼေႃႈ။ ၵေႃႈၶိုၼ်ႈလုမ်းတြႃးၼႆ ၵမ်းဝႃႈ ဢႃးတိတ်ႉၼၼ်ႉ မႃးလၢႆးငၢၼ်းတူဝ်၊ ဢႃးတိတ်ႉၼႆႉ မႃးလၢႆးငၢၼ်းတူဝ်၊ မၼ်းလႆႈသုမ်းၼႃႈၵၢၼ်တၢင်းငၢၼ်းႁဝ်းၶႃႈ၊ သုမ်းၶိင်ႇၶႃႈၶၢဝ်းယၢမ်းႁဝ်းၼႆ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇပၼ် ၵူၼ်းမိူင်းတႆးႁဝ်း ၸိူဝ်းမႃးယူႇမိူင်းထႆးၶႃႈၼေႃႈ။ ပီၼႆႉ ဢမ်ႇမိူၼ်ၵူႈပီၼႆ။ ဢၼ်ၼႆႉၵေႃႈ ႁႂ်ႈမေႃယူႇမေႃသဝ်း ၸွမ်းငဝ်းလၢႆးမၼ်းလီလီၶႃႈၼေႃႈ။ ဢၼ်ၼႆႉၵေႃႈ ဢိင်ဢဝ်ငဝ်းလၢႆး ၶၢဝ်ႇဝၢၼ်ႈၵၢၼ်မိူင်းၼွၵ်ႈမိူင်းသေ ယဝ်ႉၵေႃႈ မႃးလၢတ်ႈလူၺ်ႈလွင်ႈ ၵၢၼ်ယူႇၵၢၼ်ၵိၼ် ၵၢၼ်လႄႇၵၢၼ်သၢင်ႈၵၢၼ်သဝ်း ဝၼ်းသွၼ်းၼမ်ႉသၢင်းၵႅၼ်ႇပီၼႆႉၼႆႉ ႁႂ်ႈၵူႈၵေႃႉ လွတ်ႈၽေး ၵတ်းယဵၼ်ၵၼ်သေၵမ်းၼႆၶႃႈၼေႃႈ။ ႁႂ်ႈၶိုၼ်းပွၵ်ႈမိူဝ်းႁႃပေႃႈႁႃမႄႈ ႁႃပီႈႁႃၼွင်ႉ ႁႃၵူၼ်းၼႂ်းႁိူၼ်းႁဝ်း လုၵ်ႈလၢင်းၼၢင်းမေး သိုဝ်ႈၽၢႆႇတၼ်းမၼ်းၼႆႉ လွတ်ႈၽေးႁင်းၽႂ်ႁင်းမၼ်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ယႃႇပေႁႂ်ႈလႆႈပဵၼ်ၽေးၼႂ်းသွၼ်းၼမ်ႉၼႆႉၼႆၶႃႈၼေႃႈ။ ႁႂ်ႈလႆႈၵျေႃႇ ၸွမ်းၼင်ႇ ၽိင်ႈထုင်းဢၼ်ပိူၼ်ႈမီးဝႆႉ ၵူၺ်းၵႃႈ ယႃႇပေႁႂ်ႈမႃးတုမ်ႉတိူဝ်ႉတေႃႇ တူဝ်ႁဝ်းလႄႈ ၵူၼ်းၼႂ်းႁိူၼ်းႁဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇပၼ်ပီႈၼွင်ႉၶဝ် ယႂ်ႇၼမ်ၼမ်ၵၼ် ၵူႈၵေႃႉၵူႈၸဝ်ႈသေၵမ်းၼႆၶႃႈၼေႃႈ။ မႂ်ႇသုင်ၵၼ် ၼႂ်းဝၼ်းပီမႂ်ႇသၢင်းၵႅၼ်ႇၶႃႈ။ မႂ်ႇသုင်ၵူႈၵေႃႉၵူႈၸဝ်ႈသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။